ၸွႆႈၶဝ်ၼႂ်းၵဵမ်းႁဝ်းၵေႃႈ သျႄးပၼ်ဢၼ်ၼၼ်ႉၼႆၵေႃႈ မႃးႁဵတ်းဝႆႉၶႃႈၼေႃႈ။ ၸၢမ်းၵၢမ်ႇတူၺ်းၼၼ်ႉၶႃႈၼႃႇ။ မူႇၶႃႈလႄႈၼေႃႈ ၵွင်ႈလႄႈၵွင်ႈၵေႃႈ မိူၼ်ၵၼ်ၶႃႈၼႃႇ ယူႇၸၢင်ႈၵၢမ်ႇလီၼၼ်ႉၶႃႈၼႃႇၼေႃႈ။ ၼႆၶႃႈၼႃႇ ၼႆႉၵေႃႈတေပဵၼ်ဝေႃးပီႇပႃႇၶႃႈၼေႃႈ ၶိုၵ်ႉပိတ်းၸႂ်ၵွၼ်ႇၶႃႈၼႆႉၼႃႇ။ ဢူဝ်ႇၶေႇ တၢဝ်းလူတ်ႇၶႃႈၼေႃႈ။ ၼႆၶႃႈ မီးၶႃႈၼေႃႈ။ တၢင်းတႂ်ႈၼႆႉၵေႃႈ ပႆႇၸၢင်ႈၽွၵ်ႈၶႃႈၼေႃႈ။ ၼႆႉၵေႃႈ တေႁိုဝ်ၸိုဝ်ႈ ၸိုဝ်ႈႁိုဝ်ၽွၵ်ႈလႆႈၵေႃႈ ဢမ်ႇႁူႉၶႃႈၼႃႇ။ ဢၼ်ၼႆႉတူၺ်းၶႃႈၼႃႇ။